ဢေႃႈၶႃႈ မႂ်ႇသုင်ၶႃႈ။ မႃးႁူပ်ႉထူပ်းၺႃးၶႃႈႁဝ်း ၸိူဝ်းၸိုၼ်ႈလၢႆး ၸၢႆးလႅင်းၶိူဝ်းၶႃႈၼေႃႈ။ ၸူဝ်ႈၶၢဝ်းယူႇဝႆႉၵုင်းထဵပ်ႈၶႃႈၼေႃႈ။ တၢင်းပေႃးရိသတ်းႁဝ်းၶႃႈ ႁပ်ႉတေႃႇဝႂ်ႁဵတ်းၵၢၼ် ယဝ်ႉၵေႃႈ ႁပ်ႉယိုၼ်ႈလၢႆးၸိုဝ်ႈဝၢတ်ႇမႂ်ႇၼေႃႈ။ ၵွၼ်ႇတေမႃးလၢတ်ႈလွင်ႈၼႆႉၼႆႉ ႁဝ်းၶႃႈမႃးပၼ်တၢင်းႁၼ်ထိုင်ဢိတ်းဢီႈၶႃႈၼေႃႈ တွၼ်ႈတႃႇပီႈၼွင်ႉတႆး တွၼ်ႈတႃႇပီႈၼွင်ႉႁႅင်းၵၢၼ်တင်းသဵင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၽၢႆႇၶႃႈၶဝ်လႆႈၵႂႃႇဢၢၼ်ႇတူၺ်း ၽၢႆႇဝိၶေႃႉၶဝ် ၽၢႆႇဝိၸႆးၶဝ်ၼေႃႈ ၶဝ်ထတ်းသၢင်တူၺ်းၼႆႉ ဢၼ်ၼႂ်းၵူၼ်းသၢမ်ၸိုင်ႈမိူင်းၼႆႉ ၵမ်ႈၼမ် ဢၼ်တေၺႃးလႅၼ်ၺႃးၵဝ်းၼႆႉ မီး ၵူၼ်းၼႂ်းမိူင်းမၢၼ်ႈၼေႃႈ။ ၵူၼ်းၼႂ်းမိူင်းမၢၼ်ႈၵေႃႈ ၵမ်ႈၼမ် တေပဵၼ်ၸၢဝ်းၶိူဝ်း၊ ပေႃးပဵၼ်ၼႂ်းမိူင်းၼႆႉၵေႃႈ တေပဵၼ်လၢဝ်း ယဝ်ႉၵေႃႈ တေပဵၼ်ထႆးၼႆဝႃႇ။ ၵူၼ်းသၢမ်ၸိုင်ႈမိူင်းၼႆႉၼႆႉ ၶဝ်မီးဢၼ်မိူၼ်ၵၼ်ဝႃႇ သၢႆလိူတ်ႈမိူၼ်ၵၼ်ဝႃႇၼႃႇ။ ယွၼ်ႉပိူဝ်ႈ ဝတ်ႉထၼထမ်းၼႆႉၼေႃႈ လၢႆးႁဵတ်းသၢင်ႈ ပၢၼ်ပူႇပၢၼ်မွၼ်ႇ တိုၵ်ႉယုမ်ႇဝႆႉ ဢၼ်ပၢၼ်ပူႇပၢၼ်မွၼ်ႇႁႄ ယဝ်ႉၵေႃႈ သင်ၶူမ်းၼိယူမ်း ယဝ်ႉၵေႃႈ ႁမ်ႉယုမ်ႇဝႆႉလွင်ႈသူးလၢပ်ႈ လွင်ႈဢၼ်ၸဝ်ႈၵဝ်ႇမုင်ႈမွင်း ဢၼ်ၶႂ်ႈလႆႈလၢႆလၢႆ လူၺ်ႈဢမ်ႇလူၺ်ႈႁဵတ်းၵၢၼ်ၼၼ်ႉၼႃႇၼေႃႈ ဢမ်ႇလႆႈႁဵတ်းၵၢၼ်ၼႃႇ။ ပေႃးပဵၼ်မိူင်းထႆးၵေႃႈ ၶဝ်ႁွင်ႉဝႃႈ ၽုၵ်ႉၼႆႉၼေႃႈ ၽိူဝ်ႇၽုၵ်ႉၼႆႉ ၵေႃႈ ဢဝ်ငၢႆႈငၢႆႈၵေႃႈ ပေႃးပဵၼ်ၵူၼ်းယိင်းၵေႃႈ ပေႃးႁဵတ်းၸူႉပိူၼ်ႈၵေႃႈ မၢင်ၵေႃႉ ၶႂ်ႈလႆႈၶွင်လၢႆပိူၼ်ႈ ငိုၼ်းၶမ်းပိူၼ်ႈ လူတ်ႉၵႃးပိူၼ်ႈၼႆဝႃႇၼေႃႈ။ ၵမ်းၼႆႉ ပေႃးပဵၼ်ၵူၼ်းၸၢႆးၵေႃႈ ႁမ်ႉမိူၼ်ၼၼ်ၵေႃႈ ပေႃးႁဵတ်းၸူႉပိူၼ်ႈ မၢင်ၵေႃႉ ၶႂ်ႈလႆႈၶွင်လၢႆပိူၼ်ႈ လူတ်ႉၵႃးပိူၼ်ႈ ႁိူၼ်းယေးပိူၼ်ႈ ယဝ်ႉၵေႃႈ ပေႃးပဵၼ်ၵူၼ်းၸၢႆး ႁမ်ႉၶႅၼ်းၼႃႇၼႃႇ ၶႂ်ႈလႆႈပႃးၶွင်ၼၢင်းယိင်းၼႃႇ ပိူၼ်ႈဝႃႈ လွင်ႈမူလွင်ႈမႃ လွင်ႈတႂ်ႈငၢမ်ႇၶႃ ၸႃႉၵႃႈၸိူဝ်းၼႆႉ ၵွပ်ႈပိူဝ်ႈမီးၼမ်ႉၸႂ်ႁဵတ်းၸိူင်ႉၼႆႁႄၼႃႇ ၵမ်းလိုၼ်းမႃး ၸဝ်ႈၵဝ်ႇၼၼ်ႉ ၵႂႃႇတူၵ်းပဵၼ်ထၢတ်ႈပိူၼ်ႈ လူၺ်ႈဢမ်ႇႁူႉတူဝ်ဝႃႇၼေႃႈ။ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ငဝ်းလၢႆးဢေႃႇလၢႆးၼႆႉ မၼ်းၵႂႃႇၵႆၼႃႇၼေႃႈ။ ပေႃးငဝ်းလၢႆးဢေႃႇလၢႆးၵႂႃႇၵႆဢႃႈၼႆ ပိူၼ်ႈဢဝ်ၵႂၢမ်းလၢတ်ႈဝၢၼ်ဝၢၼ်ႁႄ မႃးယွၵ်ႇလႅၼ်ႁဝ်း မႃးၵဝ်းႁဝ်း။ ပေႃးပိူၼ်ႈဢဝ်လွင်ႈၵႂၢမ်းလၢတ်ႈဝၢၼ်ဝၢၼ်ႁႄ ယွၵ်ႇလႅၼ်ႁဝ်း ၵဝ်းႁဝ်း လူၺ်ႈငိုၼ်းပိူၼ်ႈႁမ်ႉထိုင်မႃး လွင်ႈပိူၼ်ႈဝႃႈ ႁူဝ်တွင်ၶႂၢင် ႁၢင်တွင်ဝၢႆႇၼေႃႈ ပိူၼ်ႈပၼ်ႁဝ်းသင်ၼႃႇ ႁဝ်းသမ်ႉၵႂႃႇမုင်ႈမွင်းတီႈပိူၼ်ႈႁႂ်ႈၼၼ်ႉၼႃႇ ႁဝ်းသမ်ႉၶႂ်ႈလႆႈၶွင်လၢႆပိူၼ်ႈႁႂ်ႈၼၼ်ႉၼႃႇ။ ၼႂ်းၼိုင်ႈၼႂ်းၼၼ်ႉၼႃႇ ပႃးၵူၼ်းၼႂ်းမိူင်းမၢၼ်ႈႁႄ ၵူၼ်းမိူင်းလၢဝ်းႁႄ ၵူၼ်းမိူင်းထႆး ဢၼ်ၸိူဝ်းမီးၸႂ်ၶႂ်ႈလႆႈၶွင်လၢႆပိူၼ်ႈၼၼ်ႉၼေႃႈ။ ၵူၺ်းၵႃႈ ၸိူင်ႉၼႆၼႆႉ ၸွင်ႇတေႁၢႆလၢႆၵႂႃႇလႆႈယူႇႁႃႉ။ ယႃႇပေႁႂ်ႈၶႂ်ႈလႆႈၶွင်လၢႆပိူၼ်ႈၼႃႇ။ ပေႃးထႅင်ႈ 20 ပီၵႂႃႇမိူဝ်းၼၼ်ႉၼႃႇ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉ မၼ်းၸုင်ၸၼ်ႁႅင်းၼႃႇ။ ၸွင်ႇတေမီးဝႃႈ ဢေႃႈ ပေႃးဝႃႈႁဝ်းဢဝ်ၶွင်လၢႆပိူၼ်ႈၼႆ ႁဝ်းလူဝ်ႇလႆႈမီးၶေႃႈလႅၵ်ႈပဵၼ်ႇ ၶေႃႈလႅၵ်ႈလၢႆႈ။ ပေႃးႁဝ်းဢမ်ႇမီးၶေႃႈလႅၵ်ႈပဵၼ်ႇလႅၵ်ႈလၢႆႈၼႆ တႃႇတေလႆႈၶွင်ပိူၼ်ႈမႃးလၢႆလၢႆၼႆ မၼ်းဢမ်ႇမီးၼႆ။ ပေႃးထႅင်ႈ 20 ပီၸိူင်ႉၼႆ ၸွင်ႇတေႁၢႆလၢႆလႆႈဝႃႈ။ ၵူၺ်းၵႃႈ ငဝ်းလၢႆးဢၼ်ၶဝ်ဝိၸႆးဝိၶေႃႉမႃးၼၼ်ႉၼႃႇ မၼ်းတေပဵၼ်ၵႂႃႇလႆႈတင်းမူတ်းႁႃႉၼႆ မၼ်းၵေႃႈဢမ်ႇၸၢင်ႈပဵၼ်ၵႂႃႇလႆႈၼေႃႈ။ ပေႃးထႅင်ႈ 20 ပီၼႆ ပေႃးၼမ်ႉမႃးလၢင်ႉၵမ်ႇၽႃႇမႃးၼႆ ၸိူဝ်းသူၵဝ်ႁဝ်းႁႃး တင်းတေယူႇထိုင် 20 ပီ ဢမ်ႇယူႇထိုင် 20 ပီၼေႃႈ။ ၵွပ်ႈၼၼ်လႄႈ ဢၼ်ၶႂ်ႈလၢတ်ႈတႄႉၵေႃႈၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းပဵၼ်ပီႈၼွင်ႉတႆး ႁႅင်းၵၢၼ်ယၢၼ်မိူင်းၼေႃႈ ယႃႇပေဢဝ်ၶေႃႈၵႂၢမ်းဝၢၼ်ဝၢၼ်ဢွၼ်ႇပိူၼ်ႈၼၼ်ႉသေလႄႈ ႁဵတ်းႁႂ်ႈၶူဝ်းၼႂ်းႁိူၼ်းႁဝ်း ပေႃးလႆႈၽၢၼ်ယွၼ်ႉပိူၼ်ႈၼေႃႈ၊ ယွၼ်ႉပိူဝ်ႈတူဝ်ႁဝ်း ပေႃးလႆႈၽၢၼ်ယွၼ်ႉပိူၼ်ႈၼႃႇ၊ ႁႂ်ႈမီးလွင်ႈလႅၵ်ႈလၢႆႈ လွင်ႈလႅၵ်ႈပဵၼ်ႇၼေႃႈ။ ၸႂ်သိုဝ်ႈၸႂ်ၼႆႉ ပိူၼ်ႈလီမႃး ႁဝ်းလီတေႃႇ၊ ပိူၼ်ႈႁၢႆႉမႃး ႁဝ်းႁၢႆႉတေႃႇၼႆႉၼေႃႈ။ ယွၼ်ႉပိူဝ်ႈဝႃႈ ၵႃႈပၢၼ်ငဝ်းလၢႆးမိူဝ်ႈလဵဝ်ၼႆႉ မၼ်းႁဵတ်းၵိၼ်ၵၢၼ်ယၢပ်ႇၽိုတ်ႇၶၢၼ်ၸႂ်ၼႆႉ။ ထႅင်ႈလွင်ႈၼိုင်ႈၵေႃႈ မၼ်းပဵၼ်ယုၵ်ႉသူဝ်ႇသျႄႇမီႇတီႇယႃႇၼေႃႈ။ ယုၵ်ႉသူဝ်ႇသျႄႇမီႇတီႇယႃႇၼႆႉၼႆႉ ပေႃးဝႃႈၸႂ်ႁဝ်းၽင်ႇၼိုင်ႈ မုင်ႈမွင်း ၶႂ်ႈလႆႈၶူဝ်းၶွင်လၢႆပိူၼ်ႈၼႆႉ ပေႃးပဵၼ်မႄႈႁၢင်ႉၵေႃႈ ၶႂ်ႈတႄႇၼႃႈႁိူၼ်းၼႆႉ ပေႃးပဵၼ်ပေႃႈႁၢင်ႉၵေႃႈ ၶႂ်ႈတႄႇၼႃႈႁိူၼ်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉၼႆႉ ဢမ်ႇထတ်းထွင်တူၺ်းၼႆႉ ပေႃးတႅၵ်ႈၼိူင်းၵူၼ်းမိူင်းႁဝ်း မိူၼ်ၼင်ႇၶဝ်တေႁဵတ်းႁိူၼ်းၽႃႉၽၢႆၼေႃႈ ႁဵတ်းႁႃသဝ်ႁိူၼ်းၼၼ်ႉ ပေႃးဝႃႈဢမ်ႇတူၺ်းမႆႉလီမႆႉၶႅမ်ႉၼႆ ၵမ်းမႃး သဝ်ႁိူၼ်းႁဝ်းၼၼ်ႉ မွတ်ႇႁႄသင်ႁႄ တေလႆႈလူဝ်ႇလႆႈလၢႆႈသဝ်ၶိုၼ်းၼႆႉ မၼ်းတေသဵင်ႈၶၢဝ်းယၢမ်းၼေႃႈ။ တႃႇတေႁႃသဝ်ႁိူၼ်းၼၼ်ႉၼႃႇ လူဝ်ႇလႆႈႁႃမႆႉလွၼ်ႉၵွၼ်ႈၵႅၼ်ႇ မႆႉၶႅမ်ႉ မႆႉလီ မႆႉသီလဝ်ႉၵဝ်ႈၵမ် ၸႃႉၵႃႈၸိူဝ်းၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ ၶႂ်ႈလၢတ်ႈၼႄပႃးဝႃႈ ငဝ်းလၢႆးမိူဝ်ႈလဵဝ် သူဝ်ႇသျႄႇမီႇတီႇယႃႇ မၼ်းၵႂႃႇၵႆၼႃႇၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေတေႃႇဝတ်ႉတေႃႇဝႆႉၵေႃႈ ထႅင်ႈလွင်ႈၼိုင်ႈ ပေႃးပဵၼ်တွၼ်ႈတႃႇၵူၼ်းၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼေႃႈ ဢၼ်တေႁဵတ်းဝတ်ႉမႂ်ႇၵေႃႈ လွင်ႈၼိုင်ႈၼႆႉ ပိူၼ်ႈႁဵတ်းတႄႉလႆႈတႄႉၵၼ် မီးတင်းၼမ်ၼႆႉ။ ယႃႇႁႂ်ႈၸဝ်ႈၵဝ်ႇၵေႃႉၼိုင်ႈၼၼ်ႉ တူၵ်းပဵၼ်ၶိူင်ႈမိုဝ်းၼႆၼေႃႈ။ ယႃႇပေယုမ်ႇယမ်ဝႃႈ ဢေႃႈ တီႈၼၼ်ႈလၢတ်ႈလီၼႃႇ တီႈၼႆႈၵၢင်ၵေႃႈ 10,000 ၵေႃႈ ၵဝ်ပႄႉၸႂ်ပၼ်ၼေႃႈ၊ 20,000 ၵေႃႈ ၵဝ်ပႄႉၸႂ်ပၼ်ၼေႃႈ။ ပေႃးလၢတ်ႈလီၼႆၼႆႉၼႃႇ ပေႃးပဵၼ်ၽူႈယိင်းၵေႃႈ ပေႃးလၢတ်ႈလီၼႆႉ ၵဝ်တင်းပႄႉၸႂ်ပၼ် ၼွၼ်းၸွမ်းၵဝ်လၢႆလၢႆၵွၼ်ႇၼႃႇ။ ၸႃႉၵႂႃႇၸိူဝ်းၼႆႉၼႆႉ ပေႃးဝႃႈပူၼ်ႉၵႂႃႇ ဢဝ်ၶိုၼ်းဢမ်ႇလႆႈၼႃႇၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ မိူၼ်ၼင်ႇၽူႈတႅင်ႇ တေၵႂႃႇတေႃႇဝတ်ႉတေႃႇဝႆႉၼႆ ၵမ်ႈၼမ် ပေႃးပဵၼ်ၵူၼ်းၸၢႆးၵေႃႈ ၵႂႃႇတေႃႇတီႈၼႆႈၵႂႃႇ ႁႂ်ႈပဵၼ်ၽူႈယိင်းယူႇ တေလႆႈ ဢမ်ႇလႆႈသဵင်ႈၵၢင် ယူႇလႆႈပဵၼ်ၽူဝ်ပႃးၼႃႇ ၸႃႉၵႂႃႇၸိူဝ်းၼႆႉၼေႃႈ။ ပေႃးပဵၼ်ၽူႈယိင်းၵေႃႈ ၵႂႃႇတေႃႇတီႈၵူၼ်းၸၢႆးၵေႃႉၼၼ်ႉၵေႃႉၼႆႉၵေႃႈ ယူႇဢမ်ႇလႆႈသဵင်ႈၵၢင် ယူႇလႆႈပဵၼ်မေးပႃး ၸႃႉၵႂႃႇၸိူဝ်းၼႆႉၼႆႉ ၼမ်ႉၸႂ်ၸိူင်ႉၼႆ ပေႃးဢမ်ႇမီးၸိူင်ႉၼႆၼႆႉ ၸဝ်ႈၵဝ်ႇဢမ်ႇၺႃးလႅၼ်ၺႃးၵဝ်းၼေႃႈ။ ဢၼ်ၶႃႈဢဝ်မႃးလၢတ်ႈၼႆႉ ၵႂၢမ်းသိုဝ်ႈမၼ်းတေဢမ်ႇလီႁူၼေႃႈ။ ၽၢႆႇဝိၸႆးၶဝ် ၶဝ်ထတ်းထွင် ယွၼ်ႉပိူဝ်ႈၼႂ်းမိူင်းႁူမ်ႈတုမ်မိူင်းမၢၼ်ႈၵေႃႈ ၵိၼ်းထဝ်ႈၼၼ်ႉၼေႃႈ ၸႃးၽႅၼ်ႉ ၵူၼ်းယွၵ်ႇလႅၼ် ၵူၼ်းၵဝ်းၼမ် တေႃႇပေႃးမႃးထိုင်မိူင်းထႆးၼႆႉ မိူၼ်ၸိူင်ႉၼင်ႇၼႂ်းမိူင်းလၢဝ်းၼႆႉၵေႃႈ မီးၼႆ ၶဝ်ဝႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းသၢမ်ၸိုင်ႈမိူင်းၼႆႉ လႅပ်ႈတေၺႃးၵိၼ်ၼမ်ၼႃႇ။ ယွၼ်ႉပိူဝ်ႈသင်ၼႆ ၶဝ်ႁၼ်ဝႃႈ မၢင်ၸိူဝ်း ဢမ်ႇလႆႈႁဵၼ်းသုင်ၼႆ ၶဝ်ဝႃႈ မိူဝ်ႈပၢၼ်ပူႇပၢၼ်ပေႃႈပၢၼ်မႄႈမႃးၼႆႉ ၵွပ်ႈပိူဝ်ႈၼၼ်လႄႈ ၽိူဝ်ႇလုၵ်ႈၶဝ်မႃးၼႆႉၵေႃႈ ၵႂၢမ်းႁူႉလဵမ်ႈၼႆႉ ဢမ်ႇတၼ်းပိူၼ်ႈၼႆႉ ဢၼ်ပိူၼ်ႈၶႂ်ႈလႅၼ်ႁဝ်းလႆႈ ပိူၼ်ႈႁႆႇၵူႈလၢႆးၵူႈပၢႆး။ ယဝ်ႉၵေႃႈ ၵူၼ်းလႅၼ်ၵူၼ်းၵဝ်းၼႆႉ မၼ်းမႃး မၼ်းလႅၵ်ႈလၢႆႈငဝ်းလၢႆးႁႂ်ႈၵဝ်းၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းယိင်းၼႆႉၵေႃႈ ၼႃႈတႃဢမ်ႇႁၢင်ႈလီၵေႃႈ တေသႂ်ႇဢႅပ်ႉၾႅၵ်ႉ တေသႂ်ႇၸိူင်ႉၼၼ်ႁႂ်ႈၵဝ်း။ ပေႃးပဵၼ်ၵူၼ်းၸၢႆးၼႆႉၵေႃႈ ၼႃႈတႃဢမ်ႇႁၢင်ႈလီႁႄ တေႁဵတ်းၼၼ်ႁႂ်ႈၵဝ်းၼႆႉ ယႃႇပေႁႂ်ႈႁဝ်းလႆႈသုမ်းၸွမ်းပိူၼ်ႈၼၼ်ႉၼႆၵေႃႈ မႃးပၼ်သတိၵူၺ်းၵဝ်ၶႃႈၼေႃႈ။ သင်ၸိူဝ်ႉဝႃႈသုမ်းၵႂႃႇၼႆၵေႃႈ မၼ်းၵေႃႈဢမ်ႇၸႂ်ႈတူဝ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ မႃးပၼ်တၢင်းႁူႉတွၼ်ႈတႃႇၶႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေလူင်းပၼ်ၼႂ်းၾဵတ်ႉပုၵ်ႉ ယူႇထုပ်ႉ ၵူႈၽၢႆႇၵူႈၸွင်ႈတၢင်းၶႃႈၼေႃႈ။ ၸိူဝ်းဢဝ်ၶလိပ်ႉဝီႇတီႇဢူဝ်ႇၶႃႈၵႂႃႇလူင်းၼၼ်ႉ ဢမ်ႇဝႃႈတေလူင်းၸိူင်ႉႁိုဝ်ၼႆ ၶႃႈၶဝ်ယိၼ်းလီယိၼ်းၸူမ်းႁပ်ႉတွၼ်ႈၼေႃႈ။ တွၼ်ႈၼၼ်ႉ ၶႃႈတင်းဢဝ်ၶႅပ်းႁၢင်ႈပီႈၼွင်ႉၶဝ်လၢႆလၢႆၵေႃႉမႃးလူင်း ၵေႃႈ ၶႃႈၶဝ်တႄႉ ၶႂ်ႈပဵၼ်ၵူၼ်းလူင်လင်ၼႂ်းသူဝ်ႇသျႄႇမီႇတီႇယႃႇၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်ဢဝ်ၵႂႃႇလူင်းၵေႃႈ ယိၼ်းၸူမ်းၵေႃႉဢၼ်ဢဝ်ၵႂႃႇလူင်းၼၼ်ႉၼႃႇ။ ၶႃႈၶဝ်တႄႉ ဢမ်ႇႁႄႉႁၢမ်ႈၶႃႈ။ မႂ်ႇသုင်ၶႃႈ။